မႂ်ႇသုင် ပီမႂ်ႇတႆးႁဝ်း 2113 ၼႆႉၶႃႈ ပီႈၼွင်ႉႁဝ်းၶႃႈ မိူင်းတႆး ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈ တင်းလူၵ်ႈတင်းၵမ်ႇၽႃႇ တီႈၶႃႈၼေႃႈ။ မိူဝ်ႈၼႆႉၼႆႉ လႆႈဝႃႈပဵၼ်ဝၼ်းပီမႂ်ႇတႆးႁဝ်း 2113 ႁွတ်ႈတေႃႇထိုင်မႃး ဝၼ်းလိူၼ်ၸဵင်မႂ်ႇဝၼ်းၼိုင်ႈၼႆႉ ယူႇတီႈ ငဝ်းႁၢင်ႈသဵင်ၼႆႉသေလႄႈၼႆႉ ႁႂ်ႈလႆႈပွႆႇၵႂၢမ်းထိုင် ပီႈၼွင်ႉႁဝ်းၶဝ် ၵူႈတီႈၵူႈတၢင်းၶႃႈ။ ၸွမ်းၼင်ႇဝႃႈ ပီမႂ်ႇၸႂ်မႂ်ႇႁဝ်း ႁွတ်ႈထိုင်မႃးၼႆလႄႈ ပီမႂ်ႇႁွတ်ႈၽႅဝ်ထိုင် ပေမိုင်ယူႇၵေႃႉတီႈ မွၵ်ႇၵွၼ်ႇၵီႈလႅင်ၶွင်ႇ ပွင်ႇဝႃႈ ႁႂ်ႈႁဝ်းပဵၼ်သီလဵဝ်ၼႆၶႃႈၼေႃႈ။ မွၵ်ႇၵွၼ်ႇၵီႈမႃး ၶၢဝ်းလိူၼ်ၸဵင်လိူၼ်ၵမ်ၼႆႉၼႆႉ မၼ်းပဵၼ်သီမၼ်းၼႆႉ သီၶွင်ႇၼႆႉ ၵီႈၵႃႈလႂ်ၵေႃႈယဝ်ႉ ၵီႈၼႂ်းထိူၼ်ႇၵေႃႈယဝ်ႉ ၵီႈၼႂ်းဝဵင်းၵေႃႈယဝ်ႉ မွၵ်ႇၵွၼ်ႇၼႆႉ သီမၼ်းၼႆႉ ပဵၼ်သီလဵဝ်ၵူၺ်းၼႆ ၸင်ႇဝႃႈ ပီႈၼွင်ႉတႆးႁဝ်း ၵူႈဝၢၼ်ႈၵူႈမိူင်း ၸဵမ်ဝၼ်းတူၵ်းၶူင်း ဝၼ်းဢွၵ်ႇၶူင်း ၽၢႆႇႁွင်ႇၽၢႆႇၸၢၼ်း ၼွၵ်ႈမိူင်းၼႂ်းမိူင်းၼႆႉ ႁဝ်းၼႆႉ ႁႂ်ႈပဵၼ်ၼမ်ႉၸႂ်မွၵ်ႇၵွၼ်ႇၼႆႉ ပဵၼ်သီလဵဝ်ၶႃႈ။ ၵွပ်ႈၼႆလႄႈ ႁဝ်းၵေႃႈယူႇသိုင်ႇလႂ်မိူင်းလႂ်တိူင်းလႂ်သေဢမ်ႇဝႃႈ ယႃႇပေလိုမ်းၸိူဝ်ႉႁဝ်းၶိူဝ်းႁဝ်း ယႃႇပေလိုမ်းၾိင်ႈႁဝ်းထုင်းႁဝ်း ၸွမ်းၼင်ႇဢၼ်ႁဝ်းယၢမ်ႈႁဵတ်းယၢမ်ႈသၢင်ႈမႃးၼၼ်ႉၼႆႉ ႁႂ်ႈလႆႈမေႃထုၵ်ႇမေႃၽေႃးၵႂၢမ်းၵၼ်ႁေ ယွၼ်ႇယၢၼ်းပၼ်ၵၼ်ႁေ ႁႂ်ႈလႆႈႁဵတ်းသၢင်ႈၵႂႃႇ ပေႃးၼႆၵေႃႈ ၼႃႈၵၢၼ်ႁဝ်း ဢၼ်ႁဝ်းယိူင်းဢၢၼ်းဝႆႉၼၼ်ႉၼႆၵေႃႈ မၼ်းၵေႃႈတေၶိုၼ်ႈယႂ်ႇမႂ်ႇသုင်မႃးၼႆ ယုမ်ႇယမ်ဝႃႈ ပီမႂ်ႇတႆးႁဝ်း 2113 ၼႆႉ ပီမႂ်ႇႁွတ်ႈၽႅဝ်ထိုင် ပေမိုင်ယူႇၵေႃႉတီႈ မွၵ်ႇၵွၼ်ႇၵီႈလႅင်ၶွင်ႇ ပွင်ႇဝႃႈ ႁႂ်ႈႁဝ်းပဵၼ်သီလဵဝ်ၼႆ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၸဵမ်သင်ႇၶႃႇရႁၢၼ်း ၵူၼ်းႁိူၼ်းၵူၼ်းယေးၵူၼ်းသိုၵ်း ၵူႈတီႈၵူႈတၢင်းၼေႃႈ ၵူၼ်းႁၢပ်ႇၼႃႈၵၢၼ် ၵူႈၽၢႆႇၵူႈပၢႆး ၸဵမ်ၼွၵ်ႈမိူင်းၼႂ်းမိူင်း ႁႂ်ႈလႆႈမီးၼမ်ႉၼိုင်ႈၸႂ်လဵဝ် ၽွမ်ႉသဵင်ပဵင်းပၢၵ်ႇၵၼ်ႁေ ႁႂ်ႈႁဵတ်းႁႂ်ႈ ၶိုၼ်ႈယႂ်ႇႁိူဝ်ႈႁိူင်း တင်းမူတ်းတင်းသဵင်ႈ ၵူႈၽၢႆႇၵူႈပႃႈသေၵမ်းၶႃႈ။ မႂ်ႇသုင်ၶႃႈ။